မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းတေႃႈလဵဝ်ၼႆႉ ႁဝ်းၶႃႈလႆႈမီးဝႆႉယူႇတီႈ ၼႃႈၵူႇတီႇ ဢၼ်ပဵၼ်ၸဝ်ႈပေႃႈသိၼ်ထမ်း ၶူးဝႃးမုၼ်းၸုမ်ႉ လႆႈမႃးလိုဝ်ႈသဝ်း ဝၢႆးသေလႆႈႁေႃးတြႃး ပၢင်ၵၢင်ၼႂ်ၸဝ်ႉယဝ်ႉၵႂႃႇၼၼ်ႉၼႆၶႃႈၼေႃႈ။ ၸဝ်ႈပေႃႈသိၼ်ထမ်း ၶူးဝႃးမုၼ်းၸုမ်ႉႁဝ်းၶႃႈ လႆႈႁေႃးတြႃးတႄႇ ၸဵမ်မိူဝ်ႈ 8 မူင်း ႁၢၼ်ႉတေႃႇထိုင် 10 မူင်းၼႆၶႃႈဢေႃႈ။ ဝၢႆးသေ ယၢမ်းတေႃႈလဵဝ်ၼႆႉယဝ်ႉၼႆၸိုင် ပေႃးၵမ်းမႃးၼႆႉၵေႃႈ တေမီးပၢင်သိုပ်ႇၸတႃႇပၼ် ၸဝ်ႈၶူးလူင် ပႃႇမွၵ်ႉၶ တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ ဢၼ်ၶွပ်ႈၶူပ်ႇတဵမ် 54 ပီၼၼ်ႉၼႆၶႃႈဢေႃႈ။ ဝၢႆးသေပၢင်သိုပ်ႇၸတႃႇယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ တေမီးပၢင်တၢင်ႇထီးၵွင်းမူး မူၺ်ႇတေႃႇႁူဝ်လိုင်း ၸၼ်ႉၸွမ်ပုတ်ႉထ မိူင်းတႆးၼႆႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယၢမ်းတေႃႈလဵဝ် ဢၼ်ပီႈၼွင်ႉၶႃႈႁၼ်ယူႇယၢမ်းလဵဝ်ၼႆႉတႄႉၵေႃႈ တေပဵၼ်တီႈ လႆႈဝႃႈတေပဵၼ်တီႈလိုဝ်ႈၶွင်ၸဝ်ႈပေႃႈသိၼ်ထမ်း ၶူးဝႃးမုၼ်းၸုမ်ႉသေလႄႈ ဢိၵ်ႇတင်း ၸဝ်ႈၶူးလူင်ၼႆၶႃႈဢေႃႈ။ ၶႅၵ်ႇတီႈၸမ်တီႈၵႆမႃး တင်းၼမ်တင်းလၢႆၼႆၶႃႈ။ လႆႈဝႃႈၼပ်ႉႁူဝ်ႁဵင်ၼႆၶႃႈဢေႃႈ။ ၼိူဝ်ၵွင်းမူးပုၼ်ႉၼႆႉၵေႃႈ မီးဝႆႉ ပၢင်ပွႆး သေဢမ်ႇၵႃး မီးဝႆႉပႃး ၵၢတ်ႇၼိပ်ႉပၢၼ်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႂ်းပၢင်ပွႆးၼႆႉၼႆၵေႃႈ လိူဝ်သေဝႃႈ ပီႈၼွင်ႉတီႈၸမ်တီႈၵႆမႃးသေဢမ်ႇၵႃးၼႆၶႃႈ မီးပႃးၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်တီႈၼႂ်းမိူင်းတႆးၼႆႉ မိူၼ်ၼင်ႇ ဢေႃႈၶႃႈ မိူၼ်ၼင်ႇ လူင်ပွင်ၸိုင်ႈမိူင်းတႆးလႄႈ ဢိၵ်ႇတင်း ၽူႈယႂ်ႇၵူၼ်းလူင် တၢင်းၼွၵ်ႈဝဵင်းၼႂ်းဝဵင်း ၸိူဝ်းၼႆႉၼႆၶႃႈဢေႃႈ။ လူင်ပွင်ၸိုင်ႈၵူႈတီႈတီႈၼႆၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၸိူဝ်းၼႆႉၵေႃႈ တေပဵၼ်ပီႈၼွင်ႉတီႈၸမ်တီႈၶႆႈ ဢၼ်လႆႈႁူႉမိူဝ်ႈၵႆႈဢိတ်းဢွတ်းတႄႉၵေႃႈ ပီႈၼွင်ႉပၢင်လွင်းၶဝ်ၼႆႉ မႃးၵႃးၼႆႉ 10 လမ်းပၢႆၼႆၶႃႈဢေႃႈ။ ၼိုင်ႈလမ်းၼႆႉၵေႃႈ မီးယူႇ 20 ၵေႃႉၼႆၶႃႈၼေႃႈ၊ 20 ၵေႃႉ 20 ၵေႃႉပၢႆ ၸိူဝ်းၼႆႉၼႆၶႃႈ။ တီႈၸိူဝ်းၼႆႉၼႆၵေႃႈ တေမီး တွၼ်ႈတႃႇႁူင်းယႃ ပေႃးဝႃႈ ၽူႈသုင်ဢႃႇယုၶဝ် လႆႈပဵၼ်လူမ်းၵႂႃႇသေလႄႈ ဢမ်ႇၼၼ်ၵေႃႈ ႁိူဝ်ႉမွႆႈ ၸဵမ်ၸိူဝ်းၼႆႉၼႆၵေႃႈ တေမီးပႃး တီႈလိုဝ်ႈသဝ်းပၼ် တွၼ်ႈတႃႇ တေပၼ်ယႃႈယႃၼၼ်ႉၶႃႈၼႄႇ။ ႁူင်းယႃ ၽၢႆႇပရႁိတၼမ်ႉၶူင်းၶဝ်ၼႆၵေႃႈ မႃးလူလွမ်တူၺ်းထိုင်ပၼ်ယူႇၼႆၶႃႈဢေႃႈ။ လိူဝ်သေ ႁူင်းယႃပရႁိတၼမ်ႉၶူင်းၶဝ် မႃးလူလွမ်တူၺ်းထိုင်ယဝ်ႉၼႆၵေႃႈ မီးပႃးတီႈလူႇတီႈတၢၼ်း ဢိၵ်ႇထႅင်ႈ တႃႇတေႁဵတ်း တႃႇၼလီ ၵုသူဝ်ႇလီလႄႈ ၵၼ်ႇတေႃးဝႆႈသႃ ၼၼ်ႉၵေႃႈ လူႇတၢၼ်းၼႆၶႃႈၼေႃႈ။ မီးပႃးတီႈလူႇတၢၼ်းငိုၼ်း ၸဵမ်ၸိူဝ်းၼႆႉၶႃႈ တွၼ်ႈတႃႇတီႈၸၼ်ႉၸွမ်ပုတ်ႉထၼႆႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ လိူဝ်ၼၼ်ႉၵေႃႈ မီးပႃးၶၢႆ ငိုၼ်းၵွင်ၵၢင် တႃႇႁႂ်ႈႁူင်းႁဵၼ်း ပရႁိတလွႆလူင် တူၼ်ႈတီးၼႆႉပႃးၼႆၶႃႈ။ ဢေႃႈၶႃႈ ယၢမ်းတေႃႈလဵဝ်ၼႆႉ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶဝ် ၵႂႃႇတီႈပၢင်သိုပ်ႇၸႂ်တႃႇ တီႈ တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ ၼႆႉၼႆၶႃႈဢေႃႈၼေႃႈ။ ဢေႃႈၶႃႈ တီႈပီႈၼွင်ႉၶဝ်ႁၼ်ယူႇယၢမ်းလဵဝ်ၼႆႉတႄႉၵေႃႈ တေမီးတၢင်းၼႃႈၼႆႉၼႆၶႃႈ။ ဢၼ်ၼႆႉတႄႉၵေႃႈ တေပဵၼ်လၢၼ်ႉၶၢႆၼႆၶႃႈဢေႃႈ။ ႁၢၼ်ႉၶၢႆၶူဝ်းၶွင် တွၼ်ႈတႃႇငိုၼ်းၵွင်ၵၢင် တွၼ်ႈတႃႇငိုၼ်းၵွင်ၵၢင် ပရႁိတလွႆလူင်ၼႆၶႃႈၼေႃႈ။ လွႆလူင်ပရႁိတ တူၼ်ႈတီးၼႆႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ တေမီးပႃးၶၢႆ ၽႅၼ်ႇသီႇတီႇ လႄႈ ၶူဝ်း သိူဝ်ႈၶူဝ်းၼႆၶႃႈ။ ယဝ်ႉၵေႃႈ လိူဝ်ၼၼ်ႉၵူၺ်းဢမ်ႇၵႃးၼႆၶႃႈဢေႃႈ မီးပႃး ပပ်ႉၽူႈတွႆႇႁွၵ်ႈၼႆၶႃႈၼေႃႈ။ ပပ်ႉၽူႈတွႆႇႁွၵ်ႈၼႆႉၵေႃႈ ပဵၼ်ငိုၼ်းၵွင်ၵၢင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၵူၺ်းၼင်ႇၵဝ်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ် ပပ်ႉမၢႆ 10 ယဝ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ပပ်ႉမၢႆ 10 ၼႆၶႃႈၼေႃႈ။ ဢၼ်ၼႆႉပဵၼ်မၢႆ 11 ယဝ်ႉၼႆၶႃႈ။ ပီႈၼွင်ႉၶဝ် ဢၼ်တီႈမီးယူႇၼႂ်းပၢင်ပွႆးၼႆႉသေဢမ်ႇၵႃး သင်ၸိူင်ႉဝႃႈ တေမႃးၶဝ်ႈႁွတ်ႈ ၶဝ်ႈႁူမ်ႈပၢင်ပွႆး ဝၼ်းၵိူတ်ႇၸဝ်ႈၶူးလူင် ပႃႇမွၵ်ႉၶ တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိၼႆႉၵေႃႈ မႃးပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈလႆႈတီႈၼႆႈၼႆၶႃႈ။ ပပ်ႉၼႆႉၵေႃႈ ပပ်ႉမႅၵ်ႉၵႃႇသိၼ်းၼႆႉၵေႃႈ ဢမ်ႇၸႂ်ႈတၢင်းလႂ်ၼႆၶႃႈၼေႃႈ။ ပဵၼ်တွၼ်ႈတႃႇၸုမ်းၵမ်ႉထႅမ် ႁႂ်ႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တေယူႇၵႂႃႇလႆႈယိုၼ်းယၢဝ်းၼႆၶႃႈဢေႃႈ။ ၼိုင်ႈပပ်ႉၼႆႉ 1500 ၵူၺ်းၶႃႈ။ ပပ်ႉၼိုင်ႈလႄႈပပ်ႉၼိုင်ႈၼႆႉၵေႃႈ ၶေႃႈမုၼ်းတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၼင်ႇႁိုဝ်ၸုမ်းၶၢဝ်ႇႁဝ်းၶႃႈ တေလႆႈယိုၼ်းယၢဝ်းၵႂႃႇၼၼ်ႉၼႆၶႃႈ။ မႃးပၼ်ႁႅင်းလႆႈတီႈၼႆႈၶႃႈ ပုၼ်ႈတႃႇငိုၼ်းၵွင်ၵၢင် လွႆလူင်ပရႁိတၼႆၶႃႈဢေႃႈ တီႈဝဵင်းလူင်တူၼ်ႈတီးၼႆႉၶႃႈ။ မီးပႃးသိူဝ်ႈၶူဝ်းတႆးၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မေႃသွၼ်ၶႃႈ။ မႂ်ႇသုင်ၶႃႈ။ မႃးၶၢႆသင်ၶႃႈ။ မႃးၶၢႆၶူဝ်းတႆးၶႃႈ။ ဢေႃႈၶႃႈ မီးသင်ၽွင်ႈၶႃႈ။ တေမီးပပ်ႉ ၽူႈတွႆႇႁွၵ်ႈႁဝ်းၶဝ်လႄႈ တေမီးပႃးၶႅပ်းပိုၼ်းၽြႃးႁဝ်းၶႃႈၼေႃႈ၊ ယဝ်ႉၵေႃႈ ၶႅပ်းဢႃႇသေႃးၵႃႉႁဝ်းၶႃႈ၊ ၶႅပ်းဝွၵ်ႈႁူင်းႁဵၼ်းထမ်ႇမႃႉႁဝ်းၶႃႈ။ ႁဝ်းၶႃႈႁႃငိုၼ်း ပုၼ်ႈတႃႇငိုၼ်းၵွင်ၵၢင် လွႆလူင်ပရႁိတႁဝ်းလႄႈ တၢင်းႁူင်းႁဵၼ်းထမ်ႇမႃႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မေႃသွၼ်ႁဝ်း။ ဢေႃႈၶႃႈ ၸိုဝ်ႈႁွင်ႉဝႃႈႁိုဝ်ၶႃႈ။ ၸိုဝ်ႈႁွင်ႉဝႃႈ မေႃသွၼ်ၶမ်းမူၺ်ၶႃႈ။ ဢေႃႈၶႃႈ ဢေႃႈၶႃႈ ႁၢင်ႈလီႁၢင်ႈလဝ်းတႄႉၼႆၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ႁႂ်ႈၶႂ်ႈၶၢႆလီဢွင်ႇမၢၼ်ၶႃႈၼႃႈ။ ဢေႃႈ မိူၼ်ၸိူင်ႉမိူၼ်ၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉၶဝ်ၶႃႈ ၵမ်းၼႆႉႁဝ်းၶႃႈ တေၵႂႃႇတီႈပၢင်သိုပ်ႇၸႂ်တႃၼႆၶႃႈဢေႃႈ။ ပၢင်သိုပ်ႇၸႂ်တႃၼႆႉ ဢေႃႈၶႃႈ ပၢင်သိုပ်ႇၸႂ်တႃႇၼႆႉၵေႃႈ လုၵ်ႉတီႈ ၸဝ်ႈမုၼ်ၸဝ်ႈႁဝ်းၶႃႈ ၸဝ်ႈသင်ႇၶႃႇႁဝ်းၶႃႈ တီႈၵဵင်းတုင် တႃႈၶီႈလဵၵ်း ႁူမ်ႈသဵင်ႈမီးယူႇၵဝ်ႈတူၼ်ၼႆႉၶႃႈဢေႃႈၼေႃႈ လႆႈမႃးသိုပ်ႇၸႂ်တႃႇပၼ် ၸဝ်ႈၶူးလူင် ပႃႇမွၵ်ႉၶ တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ ၼႆႉၶႃႈဢေႃႈ။ ပၢင်သိုပ်ႇၸႂ်တႃႇၼႆႉ ပဵၼ်ထုင်းပီႈၼွင်ႉတႆးႁဝ်းၶႃႈ ၸဵမ်မိူဝ်ႈပၢၼ်ၵွၼ်ႇၵွၼ်ႇၼႆႉၶႃႈ ႁဵင်ပီပူၼ်ႉမႃးယဝ်ႉၼႆႉၶႃႈၼေႃႈ။ ဢၼ်ၼႆႉ ၶေႃႈၵႂၢမ်းၼႆႉတႄႉၵေႃႈ ဢဝ်မႃးတီႈၸဝ်ႈသြႃႇႁဝ်းၶႃႈ မိူဝ်ႈၵႆႈတီႈလႆႈလၢတ်ႈၼႄၵႂႃႇ လွင်ႈပိုၼ်းၵၢၼ်သိုပ်ႇၸႂ်တႃႇၼႆႉၼႆႉၶႃႈဢေႃႈ။ ဢေႃႈၶႃႈ ၾိင်ႈၾႃႉရႃႇသီႇဝၼ်းမိူဝ်ႈၼႆႉတႄႉၵေႃႈ လႅတ်ႇၵေႃႈ ဢမ်ႇပေႃးႁႅင်းၼႆႉၶႃႈၼေႃႈ ယဝ်ႉၵေႃႈ လႆႈဝႃႈ ၶႅမ်ႉလႅပ်ႈလီတႄႉဝႃႈဝႃႈၼႆႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ႁုၼ်ႇႁၢင်ႈ ႁၢင်ႈၸဝ်ႈပေႃႈသိၼ်ထမ်း ၶူးဝႃးမုၼ်းၸုမ်ႉ လႄႈ ၸဝ်ႈတူၼ်ၶူးလူင် တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ လႄႈ ဢိၵ်ႇတင်း ၵွင်းမူးမူၺ်ႇတေႃႇႁူဝ်လိုင်းၼႆႉၼႆႉၶႃႈဢေႃႈ။ ၵွင်းမူးမူၺ်ႇတေႃႇႁူဝ်လိုင်း ၸၼ်ႉၸွမ်ပုတ်ႉထမိူင်းတႆးၼႆႉၶႃႈ။ ၵမ်းမႃးၼႆႉၵေႃႈ ၸဝ်ႈပေႃႈသိၼ်ထမ်း ၶူးဝႃးမုၼ်းၸုမ်ႉ တေၵႂႃႇတၢင်ႇထီးၼႆႉၶႃႈဢေႃႈ။ ယၢမ်းလဵဝ်တႄႉၵေႃႈ ယၢမ်းလူႇ ပီႈၼွင်ႉႁဝ်းၶႃႈ တီႈၸမ်တီႈၵႆ မႃးပႂ်ႉသုတ်ႇမုၼ်း ယွၼ်းသူးပၼ် ဝၼ်းၵိူတ်ႇ ၸဝ်ႈတူၼ်ၶူးလူင် ပႃႇမွၵ်ႉၶႁဝ်းၶႃႈ တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၶၢႆပပ်ႉလိၵ်ႈလူင်ၼႆႉၶႃႈၼေႃႈ။ ၼႆႉပဵၼ်ၽူႈဢၼ်တေပႂ်ႉလုမ်းလႃးတူၺ်းထိုင် ၸဝ်ႈပေႃႈသိၼ်ထမ်း ၶူးဝႃးမုၼ်းၸုမ်ႉၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တေတွင်ႈထၢမ်ၽႂ်လႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၸိုဝ်ႈႁွင်ႉဝႃႈႁိုဝ်ၶႃႈ။ ဢေႃႈ လုင်းၸၢႆးၶႃႈ။ ဢေႃႈၶႃႈ လုင်းၸၢႆးတႃႇ။ လႆႈမႃးပိုၼ် လႆႈမႃးတွၼ်ႈသင်ၶႃႈၼေႃႈ။ ဢၼ်ၼႆႉ တွၼ်ႈပပ်ႉတြႃး သိၼ်ထမ်းပေႃႈဝုၼ်းၸုမ်ႉႁဝ်း တႅမ်ႈၼႂ်းထမ်ႈတီႈမိူင်းၵႅတ်ႇ ၼႂ်းဝႃႇသႃႇ 3 လိူၼ်ၼၼ်ႉ ပေႃးဢွၵ်ႇဝႃႇၼႆ ႁႂ်ႈလႆႈမႃးတွၼ်ႈပီႈၼွင်ႉၵူၼ်းတင်းၼမ်ၼႆလႄႈ ၸင်ႇၶႂ်ႈဢိတ်းၽိမ်းဢွၵ်ႇမႃး။ တူဝ်လိၵ်ႈၵေႃႈ တူဝ်လိၵ်ႈပဵၼ်ၶွင်သိၼ်ထမ်းပေႃႈမူတ်းမူတ်း ႁဝ်းၶႃႈဢမ်ႇယၢမ်ႈသင် ပဵၼ်ၶွင်ထမ်ႇမၸၢတ်ႈၶွင်မၼ်း။ ႁဵတ်းၼႆလႄႈ ၵႂႃႇၽိမ်းဢွၵ်ႇၵႂႃႇလႄႈ ၶိုၼ်းမႃးၸႅၵ်ႇပီႈၼွင်ႉတင်းမူတ်းတင်းလၢႆၼၼ်ႉ။ လႆႈလုၵ်ႉတၢင်းလႂ်မႃးၶႃႈ။ ဢၼ်ၼႆႉ ႁဝ်းၶႃႈလုၵ်ႉပွတ်းဢွၵ်ႇၶူင်းမႃးၶႃႈ။ ဢေႃႈၶႃႈ ယွၼ်ႉသင်လႄႈ သႂ်ႇသိူဝ်ႈၶူဝ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်သိူဝ်ႈၶူဝ်း တီႈမၢႆတွင်း မႁူဝ်ၶမ်းၶွင်ၸဝ်ႈပေႃႈဝုၼ်းၸုမ်ႉႁဝ်း ဢၢပ်ႈပၼ်ဝႆႉႁဝ်းၶႃႈ။ ဢေႃႈၶႃႈ ဢေႃႈၶႃႈ ၼႆၶႃႈ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆၶႃႈ။ ဢေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ဢေႃႈၶႃႈ။ ဢေႃႈၶႃႈ ယၢမ်းလဵဝ်ၼႆႉတႄႉၵေႃႈ ပီႈၼွင်ႉတီႈၸမ်တီႈၵႆၶဝ် ၶဝ်ႈမႃးႁွတ်ႈၽႅဝ်ၼႂ်းႁူင်းႁေႃၼႆႉယဝ်ႉၼႆၶႃႈဢေႃႈ။ တွၼ်ႈတႃႇဝႆႈသႃ ႁေႃး သုတ်ႇမုၼ်း ၵၢၼ်သိုပ်ႇၸႃႇတႃႇပၼ် ၸဝ်ႈတူၼ်ၶူးလူင်ႁဝ်းၼၼ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈ ၶႃႈ ပီႈၼွင်ႉၶဝ်ၶႃႈ ယၢမ်းတေႃႈလဵဝ်တႄႉ ၵူၼ်းဢိပ်းတႄႉၼႆၶႃႈၼေႃႈ။ ၵမ်းမႃး ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ပေႃးၽွင်းၶၢဝ်းယၢမ်းတၢင်ႇတီႈၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။